မႂ်ႇသုင်ပီႈၼွင်ႉၽူႈပၼ်ႁႅင်း ၼႂ်းၶွင်ႇယူႇထုပ်ႉ In Love Tai။ ဝၼ်းမိူဝ်ႈၼႆႉ ႁဝ်းၶႃႈတေဢဝ်တၢင်းႁူႉၼမ် တၢင်းႁၼ်ၵႂၢင်ႈ ပိုၼ်းႁေႃလူင်မိူင်းတႆး ၵႃႈပၢၼ် ႁဝ်းမီးၸဝ်ႈမီးၶုၼ် ဢုပ်ႉပိူင်ႇႁင်းၶေႃ မႃးပဵၼ်ၶၢဝ်းယၢမ်းႁိုင်ၼၢၼ်း။ ၵူဝ်ပီႈၼွင်ႉတႆးႁဝ်း ၵူၼ်းၵႃႈပၢၼ်မႂ်ႇ တေလႆႈလူင်လိုမ်းၵႂႃႇ ပိုၼ်းဢၼ်လီ ဢၼ်ၵၢပ်ႈႁဝ်းမီးၸဝ်ႈမီးၶုၼ်ႁေႃၶမ်းဢုပ်ႉပိူင်ႇ။ ဝၼ်းမိူဝ်ႈၼႆႉ ႁဝ်းၶႃႈတေယွၼ်းဢဝ်ႁေႃလူင်မိူင်းၵဵင်းတုင်မႃးလၢတ်ႈ ႁႂ်ႈပီႈၼွင်ႉလႆႈသိုပ်ႇႁူႉ။ မိူင်းၵဵင်းတုင် ဢၼ်ဝႃႈၼၼ်ႉ မၼ်းတေမီးၶၢဝ်းတၢင်းယၢမ်းယၢၼ်ၵႆ လုၵ်ႉတႃႈၶီႈလဵၵ်း မႄႈသၢႆ မိူဝ်းႁွတ်ႈမိူင်းၵဵင်းတုင် တေၸႂ်ႉမွၵ်ႈ 3 ၸူဝ်ႈမူင်း လၵ်းၵီႇလူဝ်ႇၼႆႉ တေပဵၼ်မွၵ်ႈ 179 ၵီႇလူဝ်ႇၼႆၶႃႈၼေႃႈ။ ပေႃးၶိုၼ်းၶႆႈပိုၼ်းမူၼ်ႉသိုၼ်းၼႆၸိုင်ဝႃႈ တီႈထုင်ႉလိၼ်လႅၼ်မိူင်းၵဵင်းတုင် မိူဝ်ႈၼၼ်ႉ ပဵၼ်ၼွင်လုၵ်ႈယႂ်ႇလုၵ်ႈလူင်လုၵ်ႈၼိုင်ႈဝႃႈ ႁွင်ႉဝႃႈၼွင်တုင်ၼႆၶႃႈၼေႃႈ။ ၼင်ႇႁိုဝ်ၵူၼ်းဝၢၼ်ႈၵူၼ်းမိူင်းၶဝ် တေဢမ်ႇလႆႈငႄႈၼမ်ႉလုပ်ႈ ငႄႈၽေးၼမ်ႉလုပ်ႈၼမ်ႉၼွင်းၼၼ်ႉဝႃႈ မီးၸဝ်ႈယႃႇသေႇၼိုင်ႈပႃး ၸင်ႇဢဝ်ၶွၼ်ႉတဝ်ႉမၼ်းၸဝ်ႈ ၶုတ်းႁဵတ်းႁွႆးလူင်သေ လၢင်ႉၼမ်ႉဢွၵ်ႇပႅတ်ႈ ၼမ်ႉၸိူဝ်းၼၼ်ႉ ယၢမ်းၼႆႉႁွင်ႉဝႃႈၼွင်တုင် ဢၼ်မီးယူႇၼႂ်းၵၢင်ဝဵင်းၵဵင်းတုင် တေႃႇႁၼ်ထိုင်ယၢမ်းလဵဝ်ၼႆႉဝႃႈ။ လႆႈႁူႉဝႃႈ မိူင်းၵဵင်းတုင်ၼႆႉ ပဵၼ် တႄႇတင်ႈမႃးမိူဝ်ႈပီၶရိတ်ႉ AD 1253 ၼႆယဝ်ႉဝႃႈ။ ၸဝ်ႈၾႃႉၵဵင်းတုင် တူၼ်ဢွၼ်တၢင်းလိုၼ်းသုတ်း ဢၼ်ဢုပ်ႉပိူင်ႇမိူင်းၵဵင်းတုင်ၼႆႉ ပဵၼ်ၶိူဝ်းမၢင်လၢႆး ၸိုဝ်ႈဝႃႈၸဝ်ႈၼမ်ႉထုပ်ႉ AD မိူဝ်ႈပီ 1253 တေႃႇႁွတ်ႈထိုင် 1264 တေႃႇထိုင် 1962 ၶၢဝ်းယၢမ်းမီးယူႇ 68 ပီ လိူၼ်မၢတ်ႉၶျ် 2 ဝၼ်း ၸွမ်သိုၵ်းလူင်ၼေႇဝိၼ်း သိမ်းဢမ်းၼၢတ်ႈဝၢၼ်ႈမိူင်းၼၼ်ႉယဝ်ႉဝႃႈ။ မီးၸဝ်ႈၾႃႉတင်းမူတ်း မၢင်ပပ်ႉၽိုၼ်လိၵ်ႈၵေႃႈဝႃႈ 43 ဝႃႈ 48 တူၼ်ၼႆၶႃႈၼေႃႈ။ သိုပ်ႇဢုပ်ႉပိူင်ႇၽွင်းငမ်းမိူင်းၵဵင်းတုင်မႃး။ ၸဝ်ႈၾႃႉမိူင်းၵဵင်းတုင် တူၼ်လိုၼ်းသုတ်းၼႆႉ ၸိုဝ်ႈဝႃႈၸဝ်ႈၾႃႉၸၢႆးလူင် ဢုပ်ႉပိူင်ႇမိူဝ်ႈပီ AD 1947 တေႃႇထိုင် 1959 ဝႃႈ။ ၵွၼ်ႇဢင်းၵိတ်ႉၶဝ်ပႆႇၶဝ်ႈမိူင်းမၢၼ်ႈမႃးၼၼ်ႉ မိူင်းတႆးပွတ်းဢွၵ်ႇၶူင်း ႁွင်ႉဝႃႈမိူင်းၵဵင်းတုင်ၼႆႉဝႃႈ ပဵၼ်မိူင်းဢၼ်ၸဝ်ႈၾႃႉဢုပ်ႉပိူင်ႇမႃးသေဝႃႈ ဢမ်ႇလႆႈယူႇပႃႈတႂ်ႈၶုၼ်ႁေႃၶမ်းမိူင်းမၢၼ်ႈမႃးသေပွၵ်ႈဝႃႈ လႆႈႁၼ်ဝႃႈပဵၼ်မိူင်းဢၼ်ႁူဝ်မႃႇပဵင်းၵၼ် ၸွမ်ၶုၼ်ႁေႃၶမ်းမၢၼ်ႈ သိုပ်ႇပၢၼ်ယဝ်ႉပၢၼ်သေ တိတ်းတေႃႇ သိုပ်ႇသမ်ႉမႃးၼင်ႇႁိုဝ် တေမိူၼ်ဢူၺ်းၵေႃႉလီၵၼ်ၼၼ်ႉဝႃႈ။ ထိုင်မႃးသိုၵ်းၵမ်ႇၽႃႇပွၵ်ႈၼမ်ႇပၢတ်ႈ 2 ၶၢဝ်းယၢမ်းမိူဝ်ႈပီ 1945 ၼၼ်ႉ ဢင်းၵိတ်ႉၶဝ် တတ်းဢဝ်မိူင်းတႆးလႄႈမိူင်းၵဵင်းတုင် ၶဝ်ႈပႃႈတႂ်ႈၵၢၼ်ဢုပ်ႉပိူင်ႇ ၸွမ်းမိူင်းမၢၼ်ႈၵႂႃႇ။ ႁေႃလူင်ၵဵင်းတုင်ၼႆႉ လႆႈႁဵတ်းၶိုၼ်ႈမႃးမိူဝ်ႈပၢၼ်ၸဝ်ႈၾႃႉၵွၼ်ႇၵႅဝ်ႈ ဢိၼ်းထလႅင် မိူဝ်ႈပီ AD 1896 ထိုင်မႃး 1935 ပဵၼ်ၶၢဝ်းယၢမ်း 39 ပီ ၵွၼ်ႇတေဢင်းၵိတ်ႉ မိူဝ်ႈဢင်းၵိတ်ႉလႄႈမၢၼ်ႈတေမႃးဢုပ်ႉပိူင်ႇ တေႃႇႁၼ်ဝၼ်းမိူဝ်ႈၼႆႉၼႆၶႃႈၼေႃႈ။ ၵေႃႈပဵၼ်ၸဝ်ႈၾႃႉတူၼ်တီႈၼမ်ႇပၢတ်ႈ 10 လႆႈၵေႃႇသၢင်ႈမႃးပၢၼ်ဢင်းၵိတ်ႉဢုပ်ႉပိူင်ႇမိူင်း မိူဝ်ႈပီ AD 1903 ပဵၼ်ၶၢဝ်းယၢမ်းႁိုင်မႃး 32 ပီ ၵွၼ်ႇဢင်းၵိတ်ႉၶဝ်တေၶဝ်ႈမႃးမိူင်းတႆးယဝ်ႉဝႃႈ။ ၸဝ်ႈၾႃႉၵွၼ်ႇၵႅဝ်ႈ ဢိၼ်းထလႅင် လႆႈၵႂႃႇႁူမ်ႈပၢင်ပွႆး ၸဝ်ႈႁေႃၶမ်းလူင် ဢင်းၵိတ်ႉ ၶိင်းဢႅတ်ႉဝိူတ်ႉ ဝဵလ်ႇ လႄႈ ၼၢင်းႁေႃၶမ်း ၶဝိၼ်း ဢႃႇလႅၵ်ႉသႅၼ်းတႃႇ ၶိုၼ်ႈႁၢင်ႈ ၶိုၼ်ႈႁေႃမႂ်ႇ ဢၼ်ၸတ်းႁဵတ်းတီႈဝဵင်း တေႇလီႇ မိူင်းဢိၼ်းတီးယႃး။ ၸဝ်ႈၾႃႉၵွၼ်ႇၵႅဝ်ႈ ဢိၼ်းထလႅင် မၼ်းၸဝ်ႈမႅၼ်ႈၸႂ်ၽီမႆႉလၢႆးမိုဝ်း ႁေႃလူင်မိူင်းဢိၼ်းတီးယႃးၼၼ်ႉသေလႄႈ ဝၢႆးလင်ပွၵ်ႈၶိုၼ်းမႃးယဝ်ႉ မိူဝ်ႈပီ 1905 ၼၼ်ႉ လႆႈႁွင်ႉဢဝ်ၽူႈၵတ်ႉၶႅၼ်ႇ ၽၢႆႇၵေႃႇသၢင်ႈသွင်ၵေႃႉ လုၵ်ႉတီႈမိူင်းဢိၼ်းတီးယႃး ႁႂ်ႈမႃးႁဵတ်းၵေႃႇသၢင်ႈႁေႃလူင်မႂ်ႇၼၼ်ႉဝႃႈ။ ၵူၼ်းမိူင်းၼိုင်ႈႁိူၼ်း လႆႈဢွၵ်ႇငိုၼ်းၸွႆႈႁဵတ်းႁေႃလူင် ႁိူၼ်းၼိုင်ႈ လႆႈသႂ်ႇငိုၼ်းပဵၼ်တႅင်းၵႃး 1 ပႄးၼႆၶႃႈၼေႃႈ။ ၵၢၼ်ၵေႃႇသၢင်ႈႁေႃလူင်ၵဵင်းတုင်ၼႆႉ ႁဵတ်းယဝ်ႉတူဝ်ႈၵႂႃႇ မိူဝ်ႈပီ AD 1906 ၸႂ်ႉၶၢဝ်းယၢမ်းႁဵတ်းယူႇ 1 ပီၵူၺ်းၼၼ်ႉသေလႄႈဝႃႈ လႆႈပိုတ်ႇၽုၺ်ႇႁေႃလူင်ၵႂႃႇ တႃႇပဵၼ်သုၼ်ၵၢင် ဢုပ်ႉပိူင်ႇၽွင်းငမ်း မိူင်းတႆးပွတ်းဢွၵ်ႇၶူင်း ဢၼ်ႁွင်ႉဝႃႈ မိူင်းၵဵင်းတုင်ၼၼ်ႉမႃးၼႆၶႃႈ။ ပီႈၼွင်ႉၽူႈပၼ်ႁႅင်း ဢိၼ်လၢပ်ႉတႆး ဢမ်ႇဝႃႈတႆးၵဵင်းတုင်ဢႃႈ ဢမ်ႇဝႃႈတႆးၵူႈမိူင်းမိူင်းၼႆၶႃႈၼေႃႈ။ မိူင်းၵဵင်းတုင်ၼႆႉ မၼ်းလီယူႇ သၽႃႇဝၵေႃႈလီ ၵၢၼ်ပုၵ်ႇသွမ်ႈတႄႉ တေပဵၼ်ႁဵတ်းၼႃး ပဵၼ်သုၼ်ႇယႂ်ႇ။ ၼႂ်းမိူင်းၵဵင်းတုင်ၼႆႉ တေမီးတႆးၶိုၼ် ယဝ်ႉၵေႃႈတႆးလူင် ယဝ်ႉၵေႃႈပီႈၼွင်ႉတႆးၶႄႇ ယဝ်ႉၵေႃႈပီႈၼွင်ႉတၢင်ႇၶိူဝ်း မႃးထိုင်တီႈ ပီႈၼွင်ႉၶဝ် ဢၼ်ႁူႉၵေႃႈတေမီး ဢၼ်ဢမ်ႇႁူႉၵေႃႈတေၼမ်။ လွင်ႈၼႃႈလိၼ်တၢင်းၵႂၢင်ႈ ဢၼ်မီးဝႆႉယူႇၵႃႈႁိုဝ် ႁဝ်းၶႃႈတေယွၼ်းဢဝ်မႃးလၢတ်ႈပၼ်ပီႈၼွင်ႉႁဝ်း ႁႂ်ႈႁူႉထွမ်ႇငိၼ်းၸွမ်း။ တင်းမူတ်းတင်းသဵင်ႈ တၢင်းၵႂၢင်ႈတီႈလိၼ် ဢၼ်တႅမ်ႈဝႆႉယူႇၼႂ်းပပ်ႉၽိုၼ်လိၵ်ႈ မီးယူႇ 12,400 လွၵ်းလၵ်းလႄႈဝႃႈ ပေႃးမႃးတူၺ်းၵၢၼ် လွင်ႈၵၢၼ်ဢုပ်ႉပိူင်ႇ ၸဝ်ႈၾႃႉလူင်မိူင်းၵဵင်းတုင်ၼႆႉ မႅင်ႇၼႃႈၵၢၼ်ဝႆႉ ၼင်ႇၼႆၶႃႈ။ ၽၢႆႇတႂ်ႈၸဝ်ႈၾႃႉၶဝ်ဝႃႈ ၼိုင်ႈ မီးၽယႃးႁူဝ်မဵဝ်းၸႃးဝႃႈ ယဝ်ႉၵေႃႈ ႁႂ်ႈၵိၼ်မိူင်းၶဝ်ၸဝ်ႈ ၸႅၵ်ႇၽႄၽွင်းငမ်းဝႆႉ လၢႆလၢႆတီႈလၢႆလႅၼ်ဝႃႈ။ သွင်မႃး ဢိူင်ႇႁိမ်းႁွမ်းဝဵင်းၵဵင်းတုင် ၸိူင်ႉၼင်ႇ ၼိုင်ႈ လွႆလူင်၊ သွင် ၵၢတ်ႇတဝ်ႇ၊ သၢမ် ၵၢတ်ႇထၢႆႇ၊ သီႇ ၵၢတ်ႇၽႃႉ၊ ႁႃႈ မိူင်းၸဵမ်း ၸိူဝ်းၼၼ်ႉတႄႉ မီးဝႆႉယူႇ ႁူဝ်ႁွႆႉ ဢၼ်ဝႃႈၼၼ်ႉ ဢုပ်ႉပိူင်ႇၽွင်းငမ်း ၽၢႆႇတႂ်ႈ ႁူဝ်ႁွႆႉ ၸွင်ႇတေမီးႁူဝ်သိပ်း မီးပူႇၵၢင်ႉ ယဝ်ႉၵေႃႈ ပူႇၵႄႇ ပူႇလၢမ်ႇ ၸိူဝ်းၼႆႉ လႆႈၽွင်းငမ်းဝၢၼ်ႈဢွၼ်ႇၸိူဝ်းၼၼ်ႉဝႃႈ။ ၽူႈဢၼ်ယူႇၽၢႆႇတႂ်ႈၸဝ်ႈၾႃႉၵဵင်းတုင် မူတ်းမူတ်းတင်းသဵင်ႈယဝ်ႉဝႃႈ ဢၼ်ၸိူဝ်းဢုပ်ႉပိူင်ႇ ၼင်ႇႁိုဝ်တေဢုပ်ႉပိူင်ႇၽွင်းငမ်းလႆႈငၢႆႈငၢႆႈလူမ်လူမ် တီႈၼႂ်းမိူင်းၵဵင်းတုင်ပွတ်းဢွၵ်ႇၶူင်းၼႆႉ ၵၢပ်ႈပၢၼ်ၸဝ်ႈၾႃႉၵွၼ်းၵႅဝ်ႈဢိၼ်းထလႅင် တေႃႇထိုင်ၸဝ်ႈၾႃႉၸၢႆးလူင် ၶဝ်လႆႈတႅင်ႇတင်ႈၽယႃးမဵဝ်းၸႃး တီႈတႃႈၵေႃႈပႅတ်ႇၵၢင်ႉ မီးယူႇတီႈၼိုင်ႈ မိူင်းပဵင်း မိူင်းပူး မိူင်းသၢတ်ႇ မိူင်းယွင်း မိူင်းၽႅၵ်ႇ ယဝ်ႉၵေႃႈ မိူင်းၽူင်း တႃႈၶီႈလဵၵ်း လႄႈ မိူင်းယၢင်း ၸိူဝ်းၼၼ်ႉယဝ်ႉဝႃႈ။ လႆႈတၢင်ႇလိူၵ်ႈ လွၵ်းလၢႆးဢၼ်တၢင်ႇလိူၵ်ႈၸဝ်ႈၽယႃးၼႆႉ မီးတီႈၼႃႈသူၼ်ၸႂ်ဝႆႉတႄႉတႄႉၼင်ႇၼႆ။ ပူႇသိူင်ႇ ၽူႈၵိုဝ်းၵမ် ၸဝ်ႈၾႃႉၶဝ် လႆႈထတ်းလိူၵ်ႈလႆႈၵူၼ်းယဝ်ႉဢႃႈ ၸင်ႇၶိုၼ်ႈမႃးတၢင်ႇလၢတ်ႈတီႈၸဝ်ႈၾႃႉဝႃႈ ၵေႃႉဢၼ်ၵိုင်ႇလႅပ်ႈယုၵ်ႉတၢင်ႇပဵၼ်ၽယႃးမိူင်း ႁႂ်ႈမႃးဢုပ်ႉပိူင်ႇမိူင်းလႂ်မိူင်းၼၼ်ႉဝႃႈ ၵူၼ်းၵေႃႉတေလႆႈပဵၼ်ၽယႃး ၵေႃႉၼၼ်ႉဝႃႈ တၵ်းလႆႈမီးတၢင်းႁူႉမေႃ လိၵ်ႈလၢႆးထမ်းတြႃးလူင်လႅၼ်ႇ ယဝ်ႉၵေႃႈ လိၵ်ႈလၢႆးၽၢႆႇမိူင်းသေမဝ်ႇၵႃး တၵ်းလႆႈမီးႁုၼ်ႇႁၢင်ႈၶိုၵ်ႉၶမ်ႈ မီးၼမ်ႉၵတ်ႉပဵၼ်ၽူႈဢွၼ်ႁူဝ်ၵူၼ်းလႆႈ လိူဝ်ၼႆႉ သမ်ႉတေလႆႈယၢမ်ႈပဵၼ်ၸဝ်ႈသၢင်ႇ ဢမ်ႇၼၼ် ပဵၼ်တူႉပီႈမုၼ်ၸၢင်းမႃးဝႃႈ တေလႆႈသွၼ်ဝႃႈ မီးတၢင်းဢၼ်တေလႆႈၶတ်းလိူၵ်ႈ ႁႂ်ႈမႃးပဵၼ်ၽူႈမီးၼႃႈၵၢၼ် ႁွင်ႉဝႃႈပဵၼ်ၽယႃး။ ၵေႃႉဢၼ်လႆႈထုၵ်ႇလိူၵ်ႈဝႆႉပဵၼ်ၽယႃးၼၼ်ႉဝႃႈ တေလႆႈၶဝ်ႈႁၼ်ၼႃႈၸဝ်ႈၾႃႉလူင် သင်ႇသွၼ်ယဝ်ႉသေ ၸဝ်ႈၾႃႉၶိုၼ်းယိုၼ်ႈပၼ်ၶိူင်ႈပိူင် မီးယူႇၸဵတ်းမဵဝ်း။ ၼမ်ႇပၢတ်ႈ 1 လိၵ်ႈတႅင်ႇတင်ႈပဵၼ်ၽယႃး တႅမ်ႈဝႆႉၼိူဝ်ဝႆးလၢၼ်း တွၵ်ႇၸုမ်ႈၸဝ်ႈၾႃႉလူင်ဝႆႉဝႃႈ။ ၼမ်ႇပၢတ်ႈ 2 ပၢၼ်ႉၶိူင်ႈၶိုၼ် တႃႇဝႆႉသႂ်ႇၶိူင်ႈၸႂ်ႉတၢင်းတိုဝ်း ၼိုင်ႈၸုမ်ႇ။ ၼမ်ႇပၢတ်ႈ 3 ၸွင်ႈပဝ်း ၸွင်ႈၽိူၵ်ႇ ၵၼ်းၼိုင်ႈဝႃႈ။ ၼမ်ႇပၢတ်ႈ 4 လႅဝ်းမၢၵ်ႈယၢဝ်းမၢၵ်ႈလူင် ၼိုင်ႈမၢၵ်ႇ။ ၼမ်ႇပၢတ်ႈ 5 သိူဝ်ႈၶူဝ်း ၸၼ်ႉၶုၼ် တႆးၶိုၼ် ၼိုင်ႈၸုမ်ႇဝႃႈ။ ၼမ်ႇပၢတ်ႈ 6 ၵူႈၶမ်း တႃႇၼင်ႈ မိူဝ်ႈမီးပွႆးလၢမ်း။ ၼမ်ႇပၢတ်ႈ 7 ႁိူၼ်းၼိုင်ႈလင် ဢၼ်ၵိုင်ႇလႅပ်ႈၸၼ်ႉၶုၼ်ၽယႃး။ မိူဝ်ႈဝၼ်းလႆႈထုၵ်ႇတႅင်ႇတင်ႈပဵၼ်ၽယႃးၼၼ်ႉ တေလႆႈလႅပ်ႈႁဵၼ်းတၢင်းမၢႆဢဝ် လၢႆးႁၢႆးငၢၼ်း လၢႆးႁၢႆးငၢၼ်း ပွင်ႇဝႃႈ မီးသင်ၵေႃႈ တေလႆႈမႃးလၢႆးငၢၼ်း တၢင်ႇလဝ်ႈ ငဝ်းလၢႆးၽွင်းငမ်း ၼႂ်းပိုၼ်ႉတီႈၶွင်တူဝ်ၸဝ်ႈၵဝ်ႇ မီးၼႃႈၵၢၼ် ၽွင်းငမ်း ယဝ်ႉ ၽိင်ႈပိူင်မၢႆမီႈ ဢမ်ႇဝႃႈလၢႆးၵဵပ်းၶွၼ်ႇ ၽိင်ႈပိူင်ၼႃႈၵၢၼ် တႃႇငၢၼ်း ၵူႈလွင်ႈလွင်ႈ ၸိူဝ်းၼၼ်ႉဝႃႈ။ တေႃႇမႃးထႅင်ႈ ပေႃးထိုင်ဝၼ်းပီမႂ်ႇလႄႈ ၶဝ်ႈဝႃႇဢွၵ်ႇဝႃႇၵူႈပီ ၽယႃးၵူႈမိူင်းမိူင်း တေလႆႈဢွၼ်ၵၼ်မႃးၵၼ်ႇတေႃးၸဝ်ႈၾႃႉလူင် တီႈၼႂ်းႁေႃၶမ်းလူင် ဝဵင်းၵဵင်းတုင်လႄႈ ၽယႃးၶဝ်ၵေႃႈလႆႈႁွင်ႉဢဝ် ႁူဝ်ႁွႆႉႁူဝ်သိပ်း ၵႄႇၵၢင်ႉၶဝ်သေ လႆႈၵႂႃႇၵၼ်ႇတေႃးၸဝ်ႈၾႃႉလူင် ပဵၼ်ၵူႈပီပီယူႇၼႆယဝ်ႉဝႃႈ။ ၼႂ်းပၢင်ပွႆးၼၼ်ႉသမ်ႉ တေမီးၵၢၼ်ၽွၼ်ႉလမ်းတၢင်းၵႃႈ ၽွၼ်ႉႁၢင်ႈၼူၵ်ႉယုင်း ႁႂ်ႈပဵၼ်တႃႇၵႃႇရဝမင်ႇၵလႃႇ ၽယႃးၵေႃႈလႆႈႁပ်ႉ ဢၼ်ၶိုၼ်ႈမႂ်ႇ ႁႂ်ႈႁူႉႁၼ်ၸွမ်း ပေႃႇလသီႇၸဝ်ႈၾႃႉၶဝ်ၸဝ်ႈ ဢၼ်တမ်းဝၢင်းဝႆႉ တႃႇပူၵ်းပွင်ဝၢၼ်ႈမိူင်း ၸွမ်းၼင်ႇတၢင်းႁၼ်တၢင်းႁူႉ ၼမ်ႉၵတ်ႉလႄႈ ၵၢၼ်ထူပ်းမိုဝ်းၶဝ်ၸဝ်ႈသေ တၢင်ႇလဝ်ႈသိုပ်ႇၽၢၼ်ႇမႃး ၽူႈမီးပုၼ်ႈၽွၼ်းၼႂ်းႁေႃလူင်သေ ၸၢမ်းဝႃႈ ပေႃးမီးပျႅတ်ႉသၼႃႇ ၵိူတ်ႇၶိုၼ်ႈမႃးၼႆၸိုင် ၵူၼ်းၼႂ်းႁေႃလူင် ပဵၼ်တီႈတိူင်ႇပၢင်ႇသေ လူင်းၵႂႃႇၸွႆႈၸွမ်း ႁဵတ်းၼႆၶႃႈၼေႃႈ။ လိူဝ်သေၵၢၼ်ဢုပ်ႉပိူင်ႇဝၢၼ်ႈမိူင်း ၽႂ်မၼ်းယဝ်ႉဝႃႈ သမ်ႉမီးဝႆႉထႅင်ႈၸုမ်းၼိုင်ႈ ဢၼ်ၸဝ်ႈၾႃႉတင်ႈဝႆႉ ဢၼ်ၵူၼ်းဢၼ်ဝႆႉဝၢင်းၸႂ် ၸွႆႈလူလွမ်တူၺ်းထိုင် ပၼ်သုၼ်ၵၢင် မီးတႃႇသုၼ်ၵၢင်ထႅင်ႈၼႃႇ ၼိုင်ႈၸုမ်းဢုပ်ႉပိူင်ႇ ၼႂ်းႁေႃ ပေႃးဝႃႈၸဝ်ႈၾႃႉလူင် တီႈၵိုဝ်းၵုမ်ၼၼ်ႉ မီးဝႆႉ တီႈႁွင်ႉဝႃႈ တီႈပိုၵ်းသႃၼႆၶႃႈၼေႃႈ။ ဢူဝ်ႈ မီးယူႇမွၵ်ႈဢၼ် 13 ပႃးၼႆၶႃႈၼေႃႈ။ ႁဝ်းၶႃႈတေဢၢၼ်ႇႁႂ်ႈထွမ်ႇတူၺ်းၶႃႈၼေႃႈ။ မီးၽယႃးၸဵမ်းၼႆၶႃႈၼႃႇ၊ ၽယႃးၵၢင်းၼွႆႉ၊ ၽယႃးပူႇၵိုၵ်ႉ၊ ၽယႃးပႃႇသၢတ်ႇ၊ ၽယႃးပႃႇလူၵ်ႉ၊ ၽယႃးၶႅၵ်ႇ၊ ယဝ်ႉၵေႃႈ ၽယႃးသိင်ႁႃ၊ ၽယႃးလႆႈ၊ ၽယႃးၶႃး၊ ၽယႃးလူင်ပူႇပွင်၊ ၽယႃးၶွၼ်၊ ၽယႃးၵိုတ်ႉတၼႃႇ၊ ၽယႃးလူင်သူႇၽူင်းမႄႈ၊ ယဝ်ႉၵေႃႈ ၼမ်ႇပၢတ်ႈ 14 ၽယႃးဝတ်ႉ၊ ၼမ်ႇပၢတ်ႈ 15 ၽယႃးသႃႇ၊ ၽယႃးၽၢၼ်း၊ ၽယႃးမႃႉမွင်း၊ ၽယႃးၶႄႇ၊ ၽယႃးဢႃႇမိၼ်း၊ ယဝ်ႉၵေႃႈ ၽယႃးဢၼ်ၼီး မုတ်ႉသလိမ်ႇ ဢိၵ်ႇ ဢိၼ်ႇတိယႃးၼႃႇ။ ၽယႃးၸိူဝ်းၼႆႉ လႆႈႁပ်ႉငိုၼ်းလိူၼ် ဝၼ်းမိူဝ်ႈၼႆႉ တေလႆႈႁူႉၶႃႈၼႃႇ ပိူၼ်ႈဢဝ်ငိုၼ်းသင်မႃးၸၢႆႇပၼ်ပဵၼ်ငိုၼ်းလိူၼ် ယဝ်ႉလႆႈၵေႃႉၼိုင်ႈၵႃႈႁိုဝ်ၼႆၶႃႈၼေႃႈ။ တေလႆႈငိုၼ်းလိူၼ်လႄႈ ၵႃႈတွပ်ႇတႅၼ်း 20,000 ထိုင် 200 တေလႆႈငိုၼ်းလိူၼ်လႄႈ ၵႃႈတွပ်ႇတႅၼ်းပဵၼ် 200 ရူးပီး။ မိူဝ်ႈယၢမ်းၼၼ်ႉ လႆႈၸႂ်ႉငိုၼ်းရူးပီး ၸွမ်းမိူင်းဢိၼ်ႇတိယႃး ၵွပ်ႈဝႃႈႁဝ်းယူႇတႂ်ႈၸွမ်းဢင်းၵိတ်ႉ ၸွမ်းၼင်ႇၶဝ်ၸဝ်ႈလႆႈႁဵတ်းသၢင်ႈၽွၼ်းလီမႃး ၸိူဝ်းၼၼ်ႉယူႇယဝ်ႉဝႃႈ တေႃႇ 1 လိူၼ်ၶႃႈၼႃႇ။ ယဝ်ႉၵေႃႈ ႁေႃလူင်ၵဵင်းတုင် သၢင်ႈၶိုၼ်ႈမႃး မိူဝ်ႈပီ 1905 ၼၼ်ႉဝႃႈ ဢဝ်ပုၼ်ၵွၼ်ႇၵရိတ်ႉ ၵေႃႇသၢင်ႈဝႆႉဝႃႈ ၸွမ်းၼင်ႇပိူင် တိူၵ်ႈမိူင်းဢိၼ်ႇတိယႃး လႄႈ ႁၢင်ႈပိူင်ဢင်းၵိတ်ႉ လင်ၶႃးသမ်ႉပဵၼ်ပိူင်တႆးၶိုၼ် ဢဝ်လိၼ်ၶေႃၶႅပ်းယႂ်ႇသေ မုင်းဝႆႉ ၽင်ႁၢင်ႈဢၼ်ႁဝ်းႁၼ်ယူႇၼၼ်ႉၶႃႈၼေႃႈ။ ႁေႃလူင်ၼႆႉ မီးႁွင်ႈယႂ်ႇဝႆႉယူႇတင်းသဵင်ႈ ၵဝ်ႈႁွင်ႈၼႆၶႃႈၼေႃႈ။ ႁွင်ႈၽၢႆႇသၢႆႉမိုဝ်းၼႆႉ ပဵၼ်ႁွင်ႈၶွင်ၸဝ်ႈၾႃႉၵွၼ်ႇၵႅဝ်ႈ ဢိၼ်းထလႅင်၊ ႁွင်ႈၵၢင်သမ်ႉပဵၼ် ႁူင်းႁေႃလူင် လႄႈ ပဵၼ်ႁွင်ႈၵဵပ်းငိုၼ်း လႄႈ ၽၼ်ႇတႃႇ။ ၼမ်ႇပၢတ်ႈ 3 ႁွင်ႈတၢင်းလင် ပဵၼ်ႁွင်ႈၶွင်ၸဝ်ႈၼၢင်းမႁႃႇတေႇဝီႇ။ ၼမ်ႇပၢတ်ႈ 4 ႁွင်ႈၽၢႆႇၶႂႃမိုဝ်း သမ်ႉမီးဝႆႉသၢမ်ႁွင်ႈ တႃႇလုၵ်ႈလၢင်း လႄႈ ၸဝ်ႈၵႅမ်မိူင်း ၼိုင်ႈႁွင်ႈ။ တႂ်ႈလၢင်ႈမီးဝႆႉပဵၼ်ႁွင်ႈလူင် တႃႇၸတ်းလဵင်ႉ လႄႈ ႁပ်ႉၶႅၵ်ႇ ၸဝ်ႈဝၢၼ်ႈၸဝ်ႈမိူင်း ဢၼ်မႃးႁူပ်ႉထူပ်းၵႃႇရဝႃႉ လႄႈ မႃးၶဝ်ႈပွႆးလၢမ်း ၼႂ်းဝၼ်းပီမႂ်ႇ လႄႈ ဝၼ်းဢွၵ်ႇဝႃႇ ၸိူဝ်းၼၼ်ႉယဝ်ႉဝႃႈ။ And his name is John C.